ဢဝ်မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ၸၢႆးၵွၼ်းၶိူဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းတေမႃးသပ်းလႅင်းၼႄပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈၶႃႈၼေႃႈဝႃႈ လိင်ႉၼႂ်းရပူပ်ႇၼၼ်ႉၼႆႉ မီးလိင်ႉသင်လၢႆလၢႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၶဝ်ႈမႃးယဝ်ႉၼႆ ပႆႇပွင်ႇၸႂ်ၼၼ်ႉၶႃႈၼေႃႈ။ လိင်ႉၼၼ်ႉၼႆႉ ႁဝ်းတေလႆႈၶဝ်ႈၸိူင်ႉႁိုဝ်။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ မၼ်းမီးဝႆႉသွင်လိင်ႉၼၼ်ႉၶႃႈၼေႃႈ။ လိင်ႉၼိုင်ႈၼၼ်ႉပဵၼ်သင် လိင်ႉသွင်ၼၼ်ႉပဵၼ်သင်ၼႆ ယဝ်ႉၵေႃႈ ၶႃႈတေမႃးဢွၼ်ဢူၺ်းၵေႃႉဢူၺ်းသဵဝ်ႇၶဝ် ၵႂႃႇတူၺ်းၼႂ်းရပူပ်ႇမၼ်းၸွမ်းၵၼ်ဝႃႈ သႅတ်ႉထိင်ႇမၼ်းၼၼ်ႉ ပဵၼ်ႁိုဝ်ၽွင်ႈၶႃႈၼေႃႈ။ ၶိူင်ႈၼႂ်းရပူပ်ႇၼၼ်ႉၼၼ်ႉ မီးသင်ၽွင်ႈ လႄႈ ႁဵတ်းၵၢၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈတေမႃးတူၺ်းၵႂႃႇၸွမ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ႁဝ်းတေမႃးတူၺ်းလိင်ႉမၼ်းသွင်လိင်ႉၼႆႉ ထႅင်ႈဢိတ်းၼိုင်ႈၶႃႈၼႃႈ။ ၵမ်ႈၽွင်ႈၵေႃႈ တိုၵ်ႉၵႂၢင်ႈယူႇၼၼ်ႉၶႃႈၼေႃႈ ဢမ်ႇပေႃးပွင်ႇၸႂ်လီၼႆ။ မိူၼ်ၸိူင်ႉၼင်ႇ လိင်ႉၶဝ်ႈသူႇရပူပ်ႇမၼ်းလႄႈ လိင်ႉတႃႇသမၵ်ႉမၼ်းၼၼ်ႉ တၢင်ႇၶဝ်ႈၼၼ်ႉ တၢင်ႇၸိုဝ်ႈႁဝ်းတႃႇတေၶဝ်ႈၼၼ်ႉၼႆႉ မိူၼ်ၵၼ်ၶႃႈၼႃႈ။ လိင်ႉၼႆႉ ၼႂ်းၵူႈၵေႃႉၵေႃႉၼၼ်ႉ မၼ်းတေမီးႁင်းၽႂ်ႁင်းမၼ်းၶႃႈၼေႃႈ။ လိင်ႉၽၢႆႇၼိူဝ်ၼႆႉ လိင်ႉသီ ဢၼ်ၼႆႉၶႃႈၼႃႈ ဢၼ်ပဵၼ်ႁၢင်ႈဢလၢမ်ႇထႆးၼႆႉၼေႃႈ ဢၼ်ၼႆႉတေမီးႁင်းၽႂ်ႁင်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ လိင်ႉတၢင်းတႂ်ႈၼႆႉ လိင်ႉတႃႇၶဝ်ႈသူႇရပူပ်ႇၼၼ်ႉၶႃႈၼႃႈ။ ၵူႈပွၵ်ႈၼႆ သင်ၸိူဝ်ႉဝႃႈ ႁဝ်းၶဝ်ႈဢၼ်ၼႆႉ ဢၶွင်ႉႁဝ်းၼၼ်ႉ ႁဝ်းၵေႃႈတေလႆႈမႃးတဵၵ်းပၼ်တီႈရပူပ်ႇ ဢၼ်မီးမိၵ်ႈသီလႅင်ၼႆႉၶႃႈၼႃႈ။ မၼ်းဝႃႈ လိင်ႉၶဝ်ႈသူႇရပူပ်ႇၼႆ ၵမ်းလဵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈၶဝ်ႈရပူပ်ႇၼႆၵေႃႈ ႁဝ်းၵေႃႈမႃးတဵၵ်းပၼ်တီႈၼႆႈၶႃႈၼႃႈ။ ရပူပ်ႇတၢင်းၼႂ်းၼၼ်ႉ ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၵေႃႈတေမႃးတူၺ်း ႁဝ်းၵေႃႈတေလႆႈမႃးႁၼ်ၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ဢၼ်ၼႆႉပွင်ႇဝႃႈ ပဵၼ်ရပူပ်ႇၶွင်ၶႃႈၶႃႈၼေႃႈ။ ဢၼ်ၼႆႉပဵၼ်ရပူပ်ႇၶႃႈၼႃႈ။ ဢၼ်မိူဝ်ႈၵႆႈၼၼ်ႉၼႆ သင်ၸိူဝ်ႉဝႃႈ ၶႃႈၶဝ်ႈၵႂႃႇတၢင်းၼိူဝ်ၼႆ မၼ်းတေသမၵ်ႉမႂ်ႇထႅင်ႈၵမ်းဢေႃႈၶႃႈၼႃႈ။ ပေႃးၶဝ်ႈၵမ်းလႂ်ၵေႃႈ ၵူၺ်းၵႃႈဝႃႈ ဢၼ်ၼႆႉၼႆ သင်ၸိူဝ်ႉဝႃႈ ႁဝ်းၶႂ်ႈၶဝ်ႈမႃးတီႈၼႆႈၼႆၵေႃႈ ၼႂ်းရပူပ်ႇႁဝ်းၼႃႈ ႁဝ်းတေလႆႈမႃးၶဝ်ႈရပူပ်ႇဢၼ်ၼႆႉ ပၼ်တႃႇသေႇၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉပွင်ႇဝႃႈ လိင်ႉတွၼ်ႈတႃႇၶဝ်ႈသူႇရပူပ်ႇႁဝ်းၼႆ ၸိူင်ႉၼႆၶႃႈၼႃႈ။ မိူဝ်ႈၵႆႈၼၼ်ႉ ဢၼ်ၶႃႈလၢတ်ႈဝႃႈ လိင်ႉႁဝ်းၼၼ်ႉ ၵူႈၵေႃႉၵေႃႉၼၼ်ႉၼႆ တေမီးတီႈလႂ်ၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ဝႃႈ ၶတ်းလွၵ်ႉလိင်ႉၼႆႉ ပဵၼ်လိင်ႉၶွင်ႁဝ်းၶႃႈၼႆႉၼႃႈ။ ဢၼ်ၼႆႉ ဢူဝ်ႇၶေႇ ဢၼ်ၼႆႉၶႃႈၼႃႈ https ဢၼ်ၼႆႉၼႆႉ ပဵၼ်လိင်ႉၶွင်ႁဝ်းၼႃႈ လိင်ႉသုၼ်ႇတူဝ်ႁဝ်းၶႃႈၼႃႈ။ ဢၼ်ၼႆႉ ၽၢႆႇၼႆႉ ပွင်ႇဝႃႈ လိင်ႉႁဝ်းၼႆၶႃႈၼေႃႈ။ လိင်ႉတၢင်းၼိူဝ်ၼၼ်ႉၼႆႉ ဢၼ်ပဵၼ် QR ၶူတ်ႉၼၼ်ႉ တေပဵၼ်လိင်ႉတီႈဢၼ်ၶႃႈၶဝ်ႈတီႈၶဝ်ၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉ ပွင်ႇဝႃႈ လိင်ႉၵူၼ်းတီႈဢၼ်ၸၼ်ၶႃႈၶဝ်ႈၶႃႈၼႃႈ ဢၼ်ၼႆႉၼႃႈ။ ၼႂ်းတၢင်းတႂ်ႈၼႆႉ တေပဵၼ်လိင်ႉႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈတေသမၵ်ႉတီႈႁဝ်းႁႃႉ ပိူၼ်ႈၶႂ်ႈသိုဝ်ႉၶွင်တီႈႁဝ်းၼႆၵေႃႈ ႁဝ်းၵေႃႈတဵၵ်းပၼ်တီႈၼႆႈၵမ်းၼိုင်ႈသေလႄႈ ၵႂႃႇဝၢင်းပၼ်ၶဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပိူင်တႅၵ်ႈမၼ်းၼႆ ၶႃႈလႆႈသူင်ႇပၼ်တီႈၼႆႈၼႆၵေႃႈ ၶႃႈၵေႃႈတဵၵ်းပၼ်ႁဵတ်းၼႆၶႃႈၼႃႈ။ ယဝ်ႉၵေႃႈ သူင်ႇပၼ်ၸိူင်ႉၼႆၶႃႈၼေႃႈ။ ဢေႃႈ မၼ်းၵေႃႈတေဢွၵ်ႇမႃးၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ပွင်ႇဝႃႈ ႁဝ်းၶႃႈသူင်ႇယဝ်ႉၼႆၶႃႈၼႃႈ။ ပေႃးသင်ဝႃႈ ႁဝ်းသူင်ႇပၼ်ပိူၼ်ႈၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈတေမႃးတူၺ်းၶိူင်ႈလဵၼ်ႈမၼ်းထႅင်ႈဢိတ်းဢွၼ်ႇၼိုင်ႈၶႃႈၼႃႈ။ တီႈၼႆႈၼႆႉၼႆႉ မၼ်းၸိူင်ႉဝႃႈ ၶႅတ်ႉၶျ်ၼႆႉၶႃႈၼႃႈ။ ၶႅတ်ႉၶျ်ၼႆႉ ပွင်ႇဝႃႈ ငိုၼ်းတီႈဢၼ်ႁဝ်းမီးဝႆႉၶႃႈၼႃႈ။ ၼၼ်ႉၼႆႉ တီႈဢၼ်ႁဝ်းမီးဝႆႉၵမ်းသိုဝ်ႈၶႃႈၼေႃႈ။ ဢၼ်ၼၼ်ႉၼႆႉ ပွင်ႇဝႃႈ လၢႆးလႆႈ ရူမ်တင်းမူတ်းၶႃႈၼေႃႈ။ လၢႆးလႆႈတင်းမူတ်း တီႈဢၼ်ႁဝ်းႁဵတ်းမႃးၼၼ်ႉၶႃႈၼႃႈ။ ဝႃႈမၼ်းလႆႈၵႃႈႁိုဝ်တီႈၼႆႈၶႃႈၼေႃႈ။ မိူၼ်ၸိူင်ႉ လၢႆးလႆႈတီႈၵူၼ်းၶဝ်ႈမႃးႁူမ်ႈၼႃႈၵၢၼ်ႁဝ်းၼၼ်ႉႁႃႉ လႄႈ ဢၼ်ႁဝ်းလႆႈႁပ်ႉတီႈၵူၼ်းသိုဝ်ႉၶူဝ်းၶွင်ၼၼ်ႉၼႆၼၼ်ႉၼႃႇၶႃႈၼႃႇ။ ဢၼ်ၼႆႉမၼ်းတေမီးၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉဝႃႈ လၢႆးလႆႈသပ်ႉပတႃးၼီႈၼႆႉ မိူၼ်ၸိူင်ႉ လၢႆးလႆႈၼႂ်းပၢတ်ႈၼႆႉၼႆၵေႃႈ မၼ်းတေႁၼ်တီႈၼႆႈၶႃႈၼႃႇ။ ဢၼ်ၼႆႉ လၢႆးလႆႈၼႂ်းလိူၼ်ၼီႈၼႆႉ ဢၼ်ၼႆႉပွင်ႇဝႃႈ ၼႂ်းလိူၼ်ၼႆႉ ႁဝ်းလႆႈၵႃႈႁိုဝ်ၵႃႈႁိုဝ်ၼႆၶႃႈၼႃႇ။ မၼ်းတေႁၼ် မၼ်းတေၼႄပၼ်ႁဝ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမႃးတူၺ်းတီႈၼႆႈ ဢၼ်ၼႂ်းၶႅတ်ႉၶျ်ၼၼ်ႉၼႆႉ ႁဝ်းမႃးတူၺ်းၼႂ်းၶႅတ်ႉၶျ်ၼႆႉၶႃႈၼႃႇ မၼ်းၵေႃႈတေလႆႈႁၼ်ၸိူင်ႉၼႆၶႃႈၼေႃႈ။ မၼ်းတေလႆႈႁၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉ ယွၼ်ႉပိူဝ်ႈသင်လႄႈ မၼ်းမီး 17,150 ပႃႇလႃႇၼႆ ယွၼ်ႉပိူဝ်ႈဝႃႈ မၼ်းလုၵ်ႉၸိူင်ႉၼႆမႃးၶႃႈၼႃႇ။ ႁဝ်းႁွင်ႉဝႃႈ လိတ်ႉပွႆႉၼႆၶႃႈၼေႃႈ၊ လိတ်ႉပွႆႉၶႃႈၼႃႇ၊ လိတ်ႉပွႆႉ တီႈလႆႈလပ်းတင်းမူတ်း ဢၼ်ၼႆႉၶႃႈၼႃႇ။ မိူဝ်ႈၵႆႈၼၼ်ႉၼႆႉ တၢင်းၼွၵ်ႈၼၼ်ႉ တေဢမ်ႇပႃးၶႃႈၼေႃႈ။ ဢၼ်ၼႆႉ တေပႃးလိတ်ႉပွႆႉမၼ်း တီႈဢၼ်ပိူၼ်ႈသင်ႇသိုဝ်ႉသေလႄႈ မၼ်းတေတဵင်ႈၶိုၼ်ႈမႃးၶႃႈၼႃႇ၊ 200 ဝၢတ်ႇ 40 ဝၢတ်ႇ 120 ဝၢတ်ႇၼႆႉ 1,500 ၼႆႉ ၸိူင်ႉၼႆၶႃႈ။ ဢၼ်ပိူၼ်ႈၶဝ်ႈတီႈႁဝ်းၼႆႉ မၼ်းတဵင်ႈၶိုၼ်ႈ တဵင်ႈၶိုၼ်ႈၼၼ်ႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉ ရူမ်တင်းမူတ်းမူတ်းၶႃႈၼေႃႈ။ ၵႃႈၼၼ်ႉ ရူမ်ၵၼ်တင်းမူတ်းမူတ်းၶႃႈၼႃႇ။ ဢၼ်ၼႆႉ တေတဵမ်ရူမ်လိတ်ႉပွႆႉမၼ်းၶႃႈၼႃႇ တီႈၼႆႈၼႆႉၼေႃႈ။ ဢူဝ်ႇၶေႇ ဢၼ်ၼႆႉတေ 16,650 ဝၢတ်ႇၼၼ်ႉ တဵမ်ရူမ်လိတ်ႉပွႆႉမၼ်းၼႆၶႃႈၼႃႇ။ ဢူဝ်ႇၶေႇ သင်ၸိူဝ်ႉဝႃႈ ႁဝ်းၶႂ်ႈသင်ႇသိုဝ်ႉၶွင်မၼ်းၼႆၶႃႈၼႃႇ၊ ပေႃးၶဝ်ႈမႃးမႂ်ႇမႂ်ႇၼၼ်ႉၼႆ လိင်ႉၼႆႉၵေႃႈ ႁဝ်းတေဢမ်ႇမီးၶႃႈၼႃႇ၊ လိင်ႉဢၼ်ၼႆႉၼႃႇ ႁဝ်းတေဢမ်ႇမီးၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶဝ်ႈမႃးမႂ်ႇမႂ်ႇၼႆ ႁဝ်းၵေႃႈၶဝ်ႈသင်ႇၶွင်ပၼ်တီႈၼႆႈၵေႃႈလႆႈၶႃႈၼႃႇ၊ เริ่มสั่งของ ဢၼ်ၼၼ်ႉၵေႃႈ เริ่มสั่งสินค้าได้เลย ဢၼ်ၼႆႉၶႃႈၼႃႇ။ ႁဝ်းၶဝ်ႈမႃးသင်ႇပၼ်ၶူဝ်းၶွင်မၼ်းလႆႈၶႃႈၼေႃႈ။ ဢူဝ်ႇၶေႇ ၶဝ်ႈမႃးယဝ်ႉၶႃႈၼႃႇ။ ဢူဝ်ႇၶေႇ ၸိူဝ်းၼႆႉၼႆႉ ပဵၼ်ၶူဝ်းၶွင်မူတ်းမူတ်းယဝ်ႉၶႃႈၼႆႉၼႃႇ။ ယဝ်ႉၵေႃႈ မၼ်းတေမီးသိၼ်ၶႃႉၾရီးၾရီးၶႃႈၼႃႇ၊ မိူၼ်ၸိူင်ႉပၼ်ရူဝ်ႇသႄႇၼႆႉ ဢၼ်ၼႆႉတေပဵၼ်ဢွၼ်တၢင်းသုတ်းၼႆႉ တႃႇတေၸွႆႈပၼ်သီၽိဝ်ႁဝ်း ၼိူဝ်ႉၼင်ႁဝ်း ႁႂ်ႈမၼ်းႁၢင်ႈလီမႃးၼေႃႈ ဢၼ်ၼႆႉၼႃႇ ဢွၼ်တၢင်းသုတ်းၼႆႉ။ ဢၼ်မၢႆသွင်မႃးၼႆႉၵေႃႈ မိူၼ်ၸိူင်ႉဝီႇတႃႇၼႆႉ တေပဵၼ်တႃႇသိူမ် ႁဝ်းဝႃႈ ၸွႆႈသၢႆတႃႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတေပဵၼ် 0 ဝၢတ်ႇ 0 ဝၢတ်ႇၶႃႈၼႃႇ။ สินค้าทดลองၼႆႉ ၶဝ်ဝႃႈ ပၼ်ႁႂ်ႈႁဝ်းၸၢမ်းတူၺ်း လၢႆလၢႆၼၼ်ႉၶႃႈၼႃႇၼေႃႈ၊ လူၺ်ႈလႆႈၸၢႆႇၵႃႈၶွင်မၼ်း၊ ၵူၺ်းၵႃႈ ႁဝ်းတေလႆႈၸၢႆႇပၼ်ၵႃႈသူင်ႇမၼ်းၶႃႈၼႃႇ ၼႂ်း 107 ဝၢတ်ႇ ၼႂ်း 120 ဝၢတ်ႇၶႃႈၼႃႇ။ ဢၼ်မီး 0 ဝၢတ်ႇၼႆႉ ပွင်ႇဝႃႈ ၶဝ်ပၼ်ထူတ်းလွင်းၾရီးၶႃႈၼႃႇ။ ရႃးၶႃးမၼ်းၼႆႉ 900 ပၢႆၼင်ႇၵဝ်ႇၶႃႈၼေႃႈ၊ 999 ယူႇ။ ၵူၺ်းၵႃႈဝႃႈ ပေႃးပဵၼ်ၵူၼ်း ႁဝ်းဝႃႈ လုၵ်ႈၶႃႉမၼ်းလၢႆလၢႆၼၼ်ႉ ၶဝ်လႆႈပၼ်ထူတ်းလွင်းတူၺ်း ၶဝ်လႆႈပၼ်ၸၢမ်းတူၺ်းၶႃႈၼႃႇ။ ဢူဝ်ႇၶေႇ ၼႆႉပဵၼ်ပွင်ႇဝႃႈ ပဵၼ်ဢၼ်ၼၼ်ႉတင်းမူတ်းၶႃႈၼႃႇ၊ ပဵၼ်ၶူဝ်းၶွင်မၼ်းတင်းမူတ်းၼႆၼၼ်ႉၶႃႈၼႃႇၼေႃႈ၊ ပဵၼ်ၶူဝ်းၶွင်မၼ်းမူတ်းမူတ်းၶႃႈၼႃႇ။ ဢူဝ်ႇၶေႇ ၽၢႆႇၼႆႉၵေႃႈ တေႁၼ်ၶႃႈၼေႃႈဝႃႈ ၶူဝ်းၶွင်မၼ်းၶႃႈၼႃႇ၊ ဢၼ်ၼၼ်ႉတေႁၼ်ၸွမ်း။ ဢူဝ်ႇၶေႇ သင်ၸိူဝ်ႉဝႃႈ ၼႂ်းၶွင်ၼႆႉ ႁဝ်းၵေႃႈတူၺ်းယဝ်ႉၶႃႈၼေႃႈ။ ၵမ်းၼႆႉၼႆ တီႈသမ်ႇရငိုၼ်းၼႆႉၶႃႈၼႃႇ၊ တီႈသမ်ႇရငိုၼ်းၼႆႉ ဢၼ်ၼႆႉ မၢင်ပွၵ်ႈၼႆႉ မိူၼ်ၸိူင်ႉဝႃႈ ႁဝ်းသင်ႇၶွင်ယဝ်ႉၼေႃႈ၊ ႁဝ်းသင်ႇၶွင် မိူဝ်ႈႁဝ်းသင်ႇၶွင်ၼၼ်ႉၼႆ မၼ်းတေမီးၶၢဝ်းယၢမ်း 8 မိၼိတ်ႉၵူၺ်းၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇတူၵ်းလိုၼ်းၵႂႃႇ 8 မိၼိတ်ႉယဝ်ႉၼႆ ႁဝ်းဢမ်ႇတၼ်းလႆႈ ၸၢႆႇငိုၼ်းၼႆၵေႃႈ မၼ်းတေဢွၵ်ႇမႃးတၢင်းတႂ်ႈၼႆႉ တီႈသမ်ႇရငိုၼ်းတီႈၼႆႈၼႃႇ၊ မၼ်းတေမီးၶွင်ဢၼ်ႁဝ်းသင်ႇဢွၵ်ႇမႃးတၢင်းတႂ်ႈၼႆႉၼႆ ႁဝ်းၵေႃႈတဵၵ်းၶဝ်ႈတီႈဢၼ်ပၼ်ငိုၼ်းၵၼ်ၼႆႉၼႃႇ၊ တဵၵ်းၶဝ်ႈမႃးလႆႈၸၢႆႇထႅင်ႈၵမ်းၼိုင်ႈၼႆၵေႃႈ မၼ်းၵေႃႈဢူဝ်ႇၶေႇယဝ်ႉၶႃႈၼႃႇ။ ဢၼ်ၼႆႉတေပဵၼ်ရပူပ်ႇၶွင်ႁဝ်းၶႃႈၼေႃႈ၊ ဢၼ်ၼႆႉတေပဵၼ်ရပူပ်ႇၶွင်ႁဝ်းၼႆၶႃႈ။ ၵဵဝ်ႇလူၺ်ႈလွင်ႈရပူပ်ႇမၼ်းၵေႃႈ တေမီးမွၵ်ႈဢၼ်ၼႆႉၼိုင်ႈၶႃႈၼေႃႈ။ ၸွမ်းၼင်ႇဢၼ်လႆႈႁၼ်မႃးၼႂ်းဝီႇတီႇဢူဝ်ႇၼႆႉတင်းမူတ်းၶႃႈၼေႃႈ၊ တေပဵၼ်လွၵ်းလၢႆး ၶဝ်ႈလိင်ႉမၼ်း ဝႃႈလိင်ႉမၼ်းႁဵတ်းၵၢၼ်ၸိူင်ႉႁိုဝ်ၸိူင်ႉၼႆၶႃႈၼႃႇ၊ ယဝ်ႉၵေႃႈ ဝႃႈသိတ်ႉသတႅမ်ႇမၼ်း လႄႈ ၼႂ်းရပူပ်ႇမၼ်းၼၼ်ႉၶႃႈၼေႃႈ ဝႃႈ ဢၼ်လႂ်ဢၼ်ၼိုင်ႈၼၼ်ႉၼႆႉ မဵဝ်းၼိုင်ႈလႄႈမဵဝ်းၼိုင်ႈၼၼ်ႉၼႆႉ ၶဝ်ႁဵတ်းၵၢၼ်ၸိူင်ႉႁိုဝ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးႁဵတ်းၵၢၼ်တင်းမူတ်းမူတ်းၶႃႈၼေႃႈ၊ ဢၼ်ၼႂ်းသိတ်ႉသတႅမ်ႇ ၸွမ်းၼင်ႇႁဝ်းလႆႈႁၼ်မႃးၸွမ်းၵၼ်ၼႆႉၶႃႈၼေႃႈ။ ဝူၼ်ႉဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ်ၵေႃႈ တေပွင်ႇၸႂ်ဝႃႈ ႁဝ်းၶႃႈႁဵတ်းႁိုဝ်ၽွင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶေႃႈထၢမ် ဢမ်ႇၼၼ်ၵေႃႈ ဢမ်ႇပႆႇပွင်ႇၸႂ်ၼႆၵေႃႈ တၵ်ႉထၢမ်မႃးတီႈသုၼ်ႇတူဝ်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။